မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶႃႈၵူႈၵေႃႉလႄႈ ပီႈၼွင်ႉဢၼ်ႁပ်ႉတူၺ်းဝီႇတီႇဢူဝ်ႇၶႃႈယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မီးထႅင်ႈႁူဝ်ၶေႃႈ ဢၼ်မီးၸိုဝ်ႈဝႃႈ ႁဝ်းၶႃႈႁူႉသေလႄႈႁၢႆႉ လႄႈတင်းႁဝ်းၶႃႈဢမ်ႇႁူႉသေလႄႈႁၢႆႉၶႃႈၼေႃႈ။ တေဢဝ်လွင်ႈတၢင်းသွင်ႁူဝ်ၶေႃႈၼႆႉသေၵေႃႈ မႃးဢုပ်ႇလၢတ်ႈၸွမ်းပီႈၼွင်ႉၶဝ်ၶႃႈၵႂႃႇ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၶႃႈၵႂႃႇ လူၺ်ႈလၢႆးယွႆႈယႅမ်ႈမၼ်းပဵၼ်ၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ ႁူႉသေၵေႃႈႁၢႆႉ ဢၼ်ဝႃႈၼႆႉသမ်ႉ ပွင်ႇဝႃႈၶႃႈ ႁၢႆႉမႅၼ်ႈၸွမ်းလွၵ်းၸွမ်းလၢႆးၶႃႈ။ ႁဝ်းၶႃႈတေမႃးလၢတ်ႈၼႄပိူင်တႅၵ်ႈမၼ်း ႁဝ်းဝႃႈႁဝ်းႁူႉၼႆၼေႃႈ။ ႁဝ်းၶႃႈၶီႇလူတ်ႉၶိူင်ႈဝႃႈ ၶီႇၵႃးဝႃႈ ၵႂႃႇၽႃႇၺႃးၵၼ်ၼႆၼေႃႈ။ ၵႂႃႇၽႃႇၺႃးၵၼ်ၵေႃႈမႆႈ ႁဝ်းႁူႉပၵ်းပိူင်မၼ်းၼေႃႈ ဝႃႈႁဝ်းပဵၼ်ၽၢႆႇထုၵ်ႇ ႁဝ်းႁူႉ ႁဝ်းဝႃႈႁဝ်းႁူႉၼႆလႄႈ ႁဝ်းႁတ်းဝႃႈတဵမ်တဵမ်ၶႃႈ။ ၽၢႆႇပိူၼ်ႈၽိတ်းၼႆ ႁဝ်းလၢတ်ႈလႆႈဝႃႈ ႁဵတ်းသင်သူၸိူင်ႉၼႆၸိူင်ႉၼၼ်ၼႆ ႁဝ်းလၢတ်ႈလႆႈလၢႆးယွႆႈယႅမ်ႈမၼ်းတဵမ်တဵမ်။ ဢၼ်ၼႆႉၶႃႈ ပွင်ႇဝႃႈႁဝ်းႁူႉသေ ႁဝ်းႁၢႆႉၼေႃႈ ႁဝ်းႁၢႆႉ ႁဝ်းႁတ်းၸိူင်ႉၼႆၵႂႃႇ ႁဝ်းႁၢႆႉ ႁဝ်းႁတ်းဝႃႈႁတ်းႁဵတ်းၸိူင်ႉၼႆၵႂႃႇ ႁဝ်းႁူႉသေ ၵမ်းမႆႈဢမ်ႇႁူႉသေလႄႈႁၢႆႉ ၵမ်းမႆႈ မၼ်းမီးသွင်ၶေႃႈၼေႃႈ။ ႁဝ်းဢမ်ႇႁူႉသေႁၢႆႉ ၵမ်းမႆႈပိူင်တႅၵ်ႈမိူၼ်ၵၼ်ၼႆၶႃႈ။ ႁဝ်းၶႃႈဢဝ်လူတ်ႉဢဝ်ၵႃး ႁဝ်းၶႃႈၵႂႃႇၽႃႇၺႃးၵၼ်ၸိူင်ႉၼႆ ႁဝ်းၶႃႈဢမ်ႇႁူႉၶႃႈ ပၵ်းပိူင်ၼၼ်ႉ ဢၼ်ႁဝ်းၶႃႈၽႃႇၺႃးၼႆႉ ႁဝ်းၶႃႈၽိတ်းၶႃႈ ႁဝ်းၶႃႈထုၵ်ႇၶႃႈ ႁဝ်းၶႃႈၵေႃႈဢမ်ႇႁူႉထႅင်ႈၶႃႈ။ ၵူၺ်းၼႃႇ ႁဝ်းဢဝ်တၢင်း ႁဝ်းႁၢႆႉၼေႃႈ ၵူၺ်းၼႃႇ ႁဝ်းႁၢႆႉဝႆႉ လူၺ်ႈတီႈဝႃႈႁဝ်းၽိတ်းယူႇယဝ်ႉ ၵူၺ်းၼႃႇ ႁဝ်းႁၢႆႉထႅင်ႈ ၸိူင်ႉၼႆဢႃႈ။ ဢၼ်ၼႆႉပွင်ႇဝႃႈ ႁၢႆႉမႅၼ်ႈလွၵ်းမႅၼ်ႈလၢႆးမၼ်း ႁၢႆႉမႅၼ်ႈတီႈမၼ်းၶႃႈၼေႃႈ။ ႁဝ်းၶႃႈတေမႃးယုၵ်ႉၼႄပိူင်တႅၵ်ႈထႅင်ႈလၢႆလၢႆဢၼ် ပိူင်တႅၵ်ႈသင်ၸိူဝ်ႉဝႃႈ ႁဝ်းၶႃႈၽိတ်းသေလႄႈ ႁဝ်းႁၢႆႉၼေႃႈ ႁဝ်းၵႂႃႇၽႃႇၺႃးလူတ်ႉၵၼ်ႁေ ႁဝ်းသမ်ႉပဵၼ်ၽၢႆႇၽိတ်းႁေ ႁဝ်းသမ်ႉယွမ်းႁေ တႅၼ်းတီႈႁဝ်းတေယွၼ်းၶႂၢင်ႉပိူၼ်ႈႁေ တေယွၼ်းၼွမ်းႁေ တေယွၼ်းႁပ်ႉဢဝ်ပုၼ်ႈၽွၼ်း လွင်ႈႁဝ်းႁဵတ်းၽိတ်းၼိူဝ်ပိူၼ်ႈၼၼ်ႉ ႁဝ်းသမ်ႉဢမ်ႇၸႂ်ႈၸိူင်ႉၼၼ်။ ႁဝ်းထၢင်ႇဝႃႈႁဝ်းၼႆႉပဵၼ်ၽၢႆႇထုၵ်ႇ တီႈၶတ်းၸႂ်ထဵင် ၶတ်းၸႂ်ပေႃႇတေႃးသႁဝ်းၼႄပိူၼ်ႈၸိူင်ႉၼႆဢႃႈ ၼႃႈ။ ၼႂ်းလွင်ႈႁၢႆႉဢၼ်ၼႆႉၼႆႉ ႁဝ်းႁၢႆႉမႅၼ်ႈတီႈၶႃႈ ယွၼ်ႉပိူဝ်ႈႁဝ်းဢမ်ႇႁူႉ ႁဝ်းႁၢႆႉ ၼႃႈ။ ပေႃးၵူၼ်းႁူႉႁၢႆႉ မၼ်းတေဢမ်ႇၸႂ်ႈၸိူင်ႉၼႆၼႃႇၼေႃႈ။ ပေႃးၵူၼ်းဢမ်ႇႁူႉလႄႈႁၢႆႉၼႆႉ မၼ်းတေပဵၼ်ၸိူင်ႉၼႆ။ ၵမ်းၼႆႉမၼ်းၸိူင်ႉထႅင်ႈလႃႇၼႆ ႁဝ်းဝႃႈႁဝ်းဢမ်ႇႁူႉလႄႈႁၢႆႉ ႁဝ်းၶတ်းၸႂ်ထဵင်ပိူၼ်ႈတီႈၶႃႈႁိုဝ်။ ပိူင်တႅၵ်ႈသင်ဝႃႈႁဝ်းႁူႉ သင်ဝႃႈႁဝ်းႁူႉၼေႃႈ ႁဝ်းႁူႉတူဝ်ႁဝ်းဝႃႈႁဝ်းၽိတ်းယဝ်ႉၼႆ ႁဝ်းဢမ်ႇလူဝ်ႇထဵင်တဵမ်ပိုင်းၼေႃႈ။ ႁဝ်းဝႃႈ ဢေႃႈ ၶႃႈၵေႃႈဢမ်ႇၸၢင်ႈႁဵတ်းႁိုဝ်ၼေႃႈ ၶႃႈၵေႃႈဢမ်ႇလႆႈၾၢင်ႉမႅၼ်ႈတႄႉ ၶႃႈၽိတ်းၵႂႃႇယဝ်ႉၶႃႈ ၶႃႈၵေႃႈဢမ်ႇလႆႈတင်ႈၸႂ် ဢမ်ႇမီးၸေႇတၼႃႇတႃႇတေႁဵတ်းႁႂ်ႈပဵၼ်လွင်ႈၸိူင်ႉၼႆၶႃႈ။ ပဵၼ်ၸိူင်ႉၵေႃႈ ႁႂ်ႈပီႈဢၢႆႈပီႈၼၢင်းၶဝ် ဢမ်ႇၼၼ်ၵေႃႈ ပီႈဢၢႆႈၶဝ်ဝႆႉလွင်ႈဢီးလူၼိူဝ်ၶႃႈလႄႈ ၶႅၼ်းတေႃႈ ယွၼ်ႇယၢၼ်းပၼ်ၵႃႈမၢပ်ႇမႂ်ၶႃႈ ၵႃႈဢၼ်ၶႃႈႁဵတ်းၽိတ်းၼႆႉသေၵမ်းၼႆၼေႃႈ။ ပေႃးၶႃႈၵႂႃႇယွၼ်း လၢတ်ႈၵႂႃႇၶေႃႈၵႂၢမ်းဢၼ်ဢူၼ်ႈဢွၼ်ႇၸိူင်ႉၼႆ လူၺ်ႈတီႈႁဝ်းပဵၼ်ၽၢႆႇၽိတ်းၼေႃႈ ၵေႃႈလီဢမ်ႇလီ။ ပေႃးႁဝ်းၶႃႈၵႂႃႇၺႃးၵူၼ်းဢၼ်ပိူၼ်ႈမီးမဵတ်ႉတႃႇလႄႈ ဢၼ်ပိူၼ်ႈမီးလွင်ႈဢီးလူလႄႈ ပိူၼ်ႈမီးလွင်ႈပွင်ႇၸႂ်ၼႆ ဢၼ်ႁဝ်းၽိတ်းၼႆႉ ပိူၼ်ႈလႅပ်ႈတေမႂ်ႁဝ်းယူႇ 10,000 ၼေႃႈ။ ၵူၺ်းၼႃႇ ႁဝ်းမေႃလၢတ်ႈၶဝ်ႈၵႂႃႇ ႁဝ်းယွမ်းႁပ်ႉလွင်ႈၽိတ်းႁဝ်းၼႆ ပိူၼ်ႈၵေႃႈလႅပ်ႈတေဢီးလူႁဝ်းၶဝ်ႈမႃး လႅပ်ႈတေဝႃႈ ပေႃးၼၼ်ၵေႃႈ ပွၵ်ႈၼႃႈမႃး ယႃႇပေႁဵတ်းထႅင်ႈၼႃႇ ပွၵ်ႈၼႆႉ ႁဝ်းဢဝ် 5,000 ဝႆႉ ၸိူင်ႉၼႆၵေႃႈ လႅပ်ႈတေပဵၼ်လႆႈၼေႃႈ။ လႄႈ လႅပ်ႈတေၵႂႃႇၺႃးၵူၼ်းတီႈမီးၸႂ် ၵူၼ်းဢၼ်မီးၸႂ်လီလိူဝ်ၼႆႉလႄႈ ၵူၼ်းဢၼ်မီးမဵတ်ႉတႃႇလိူဝ်ၼႆႉထႅင်ႈၵေႃႈ ပွၵ်ႈၼႃႈ ယႃႇပေႁဵတ်းထႅင်ႈၼႃႇ တူၺ်းလီလီ ၽႂ်ၽိတ်းၽႂ်ထုၵ်ႇ ႁဝ်းလူဝ်ႇလႆႈၾၢင်ႉ မၼ်းၵေႃႈတေပၼ်ၶေႃႈတိူၼ်းၶေႃႈၾၢင်ႉမႃးပၼ်ႁဝ်းၶႃႈၸိူင်ႉၼႆ ၵေႃႈလႅပ်ႈတေဝႃႈ ပဵၼ်သင်ပွၵ်ႈၼႆႉ ပီႈဢမ်ႇဢဝ်သေပျႃး ၼႆၵေႃႈ လႅပ်ႈတေပဵၼ်လႆႈၼႃႇ ၶေႃႈၵႂၢမ်းႁဝ်းၶႃႈ ပေႃးႁဝ်းၶႃႈမေႃလၢတ်ႈၼေႃႈ။ ၵူၺ်းၼႃႇ သင်ဝႃႈႁဝ်းၶႃႈဢမ်ႇမေႃလၢတ်ႈၼႆ ႁဝ်းၶႃႈ ႁဝ်းၽိတ်းယူႇၼႆ ႁဝ်းၵႂႃႇထဵင် ၶတ်းၸႂ်ထဵင်ပိူၼ်ႈၼေႃႈ ၶတ်းၸႂ်ထဵင်ႁႂ်ႈပီႈပိူၼ်ႈၸိူင်ႉၼႆဢႃႈ ၵမ်းၼႆႉပိူၼ်ႈ ႁဝ်းဢမ်ႇယွမ်းပိူၼ်ႈၸိူင်ႉၼႆ ပိူၼ်ႈလႆႈႁွင်ႉၸဝ်ႈၼႃႈတီႈၶဝ် ယၢင်ႇၶဝ်မႃးၼႆ ပိူၼ်ႈမႃးတႅပ်းတတ်း ႁဝ်းပဵၼ်ၽၢႆႇၽိတ်း ၵမ်းၼႆႉ ႁဝ်းၶႃႈဢမ်ႇၸၢင်ႈထဵင်ႁဝ်းၶႃႈၼႃႇ။ ၶေႃႈၵႂၢမ်းထဵင်ႁဝ်းၵေႃႈ မီးယူႇၼႂ်းၸႂ်ၼႆႉ ပေႃးတဵမ်ပိုၵ်းပိုၵ်းၵေႃႈ ၵႃႈၶႂ်ႈထဵင်ဢႃႈ ပိူၼ်ႈဢမ်ႇဢဝ်ႁဝ်း ပိူၼ်ႈဢမ်ႇဢဝ်ႁဝ်းဝႃႈ ယွၼ်ႉပိူဝ်ႈသင် ႁဝ်းႁၢႆႉမႅၼ်ႈတီႈ ႁဝ်းႁၢႆႉဢမ်ႇထုၵ်ႇလၢႆးမၼ်းၼႃႇ ပွင်ႇဝႃႈၸိူင်ႉၼႆ ႁဝ်းႁၢႆႉဢမ်ႇထုၵ်ႇလၢႆးမၼ်း။ ဢေႃႈ သင်ဝႃႈႁဝ်းတိုၵ်ႉထဵင်ပိူၼ်ႈယူႇတိၵ်းတိၵ်း ပေႃးၼႆၸိုင် လူၺ်ႈတီႈၵူၼ်းၵေႃႉၼၼ်ႉၼႃႇ သင်ဝႃႈႁဝ်းဢမ်ႇထဵင်ၼႆ မၼ်းလႅပ်ႈတေမီးမဵတ်ႉတႃႇၼိူဝ်ႁဝ်း၊ ၵမ်းၼႆႉႁဝ်းထဵင်မၼ်းယဝ်ႉၼႆ မၼ်း ပေႃးဢဝ်ၸွမ်းပၵ်းပိူင်ဝႃႈၼႆ မၼ်းတေမႂ်ႁဝ်း 10,000 ၵူၺ်းၼေႃႈ။ ၵူၺ်းၼႃႇ လူၺ်ႈတီႈႁဝ်းထဵင်မၼ်းယဝ်ႉ မၼ်းၵေႃႈဢွၵ်ႇလူမ်းတေႃးသၸႂ်လမ်ၼိူဝ်ႁဝ်းယဝ်ႉ မီးလွင်ႈဢီးလူၼိူဝ်ႁဝ်းသေယဝ်ႉၼႆ ၵမ်းၼႆႉ ငိုၼ်း 10,000 ၼႆႉ မၼ်းလႅပ်ႈတေယွၼ်းၵႂႃႇထႅင်ႈ မွၵ်ႈ 20,000 30,000 ႁႃႉၼႆၵေႃႈ ဝႃႈလႆႈၶႃႈၼေႃႈ။ ယွၼ်ႉပိူဝ်ႈၵူၼ်းၽၢႆႇထုၵ်ႇၼႆႉ ဢဝ်ၵၢင်ၸႂ်ပဵင်းပေႃးၸႂ်ဝႃႈလူး ၶႂ်ႈလႆႈၵႃႈႁိုဝ်ၼႆၼေႃႈ မၼ်းလၢတ်ႈလႆႈလူး ၸႃႉ။ ယွၼ်ႉပိူဝ်ႈႁဝ်းထဵင်ၼၼ်ႉၼႆႉၼႃႇ ႁဝ်းဢမ်ႇႁူႉ ႁဝ်းထဵင် မၼ်းပိူင်ႈၵၼ်တီႈၼႆႈၶႃႈ။ ၵူၼ်းႁူႉလႄႈႁၢႆႉ လႄႈဢမ်ႇႁူႉလႄႈႁၢႆႉ မၼ်းပိူင်ႈၵၼ်တီႈၼႆႈၶႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼၼ်လႄႈ ၽိူဝ်ႇႁဝ်းတေထဵင်ၼေႃႈ မၼ်းၵေႃႈမီးၶႃႈ ၵႂၢမ်းႁဝ်းၶႃႈ ၽိူဝ်ႇၽိတ်းၽိတ်းၵူၼ်းႁူႉ ၽိူဝ်ႇၵူႈ တႃႇႁဝ်းၵႂႃႇၵူႈၵူၼ်းမီးၼႆၶႃႈ။ ယူႇတီႈၼႆႈသေ ၽိူဝ်ႇႁဝ်းၶႃႈၽိတ်း ၽိူဝ်ႇတႃႇႁဝ်းၶႃႈၵႂႃႇၽိတ်းၵႂႃႇ မေႃးမႄးၸွမ်းၵူၼ်းဢမ်ႇႁူႉၼႆ ၼႆဝႃႈ တႃႇႁဝ်းၵႂႃႇၽိတ်းမႅၼ်ႈၺႃးၵူၼ်းဢၼ်မီးတၢင်းႁူႉ ၼႆဝႃႈၼေႃႈ။ ၶေႃႈၵႂၢမ်းမၢႆဢၼ်ၼႆႉ မၼ်းၶႂ်ႈဝႃႈ ယဝ်ႉၵေႃႈ မိူဝ်ႈႁဝ်းမီးၵိၼ်မီးၸႂ်ႉၼၼ်ႉ ၽိူဝ်ႇတႃႇႁဝ်းၵႂႃႇၵူႈၵူၼ်းၽၢၼ် ႁဝ်းႁူႉယူႇဝႃႈ မၼ်းတေဢမ်ႇမီးပၼ်ႁဝ်းၼၼ်ႉ တႃႇႁဝ်းၵႂႃႇၵူႈၵူၼ်းမီးလေႃႇ ယူႇၶႄႇပိူၼ်ႈၸၢင်ႈတေပၼ်ႁဝ်းလႆႈလႄႈ ႁဝ်းၵေႃႈယူႇၸၢင်ႈလႆႈ ဢၼ်ႁဝ်းၶႂ်ႈလႆႈ ၼႆၼေႃႈ။ မၼ်းၶႂ်ႈမၢႆၵႂၢမ်းဝႃႈၸိူင်ႉၼႆ။ လႄႈ ဢၼ်ႁဝ်းၶႃႈၽိတ်းၼၼ်ႉၵေႃႈမိူၼ်ၵၼ် ပေႃးဝႃႈႁဝ်းၶႃႈၽိတ်းၼႆ ပေႃးႁဝ်းၶႃႈ ပွင်ႇဝႃႈ ဢၼ်ပိူၼ်ႈမႃးၽိတ်းၼေႃႈ ပေႃးပိူၼ်ႈမႃးၽိတ်းသႂ်ႇတီႈဢၼ်ႁဝ်း ၼၼ်ႉၵေႃႈ ႁဝ်းၵႂႃႇၽိတ်းၺႃးတီႈဢၼ်ပိူၼ်ႈမီးတၢင်းႁူႉ ႁဝ်းၵေႃႈဢမ်ႇၶိုၼ်းမီးလွင်ႈဢွၼ်ႇယွမ်းၼွမ်းတေႃႇၼႆ လွင်ႈဢီးလူလႄႈ လွင်ႈမဵတ်ႉတႃႇပိူၼ်ႈၵေႃႈ တေမီးၼိူဝ်ႁဝ်းၶႃႈ။ ႁဝ်းတၢၼ်ႇသဵင်ႈ 10,000 ပိူၼ်ႈလႅပ်ႈတေဢဝ်ႁႃႉယိင်း ဢမ်ႇၼၼ် လႅပ်ႈတေဝႃႈ ပွၵ်ႈၼႃႈယႃႇပေႁႂ်ႈပဵၼ်ထႅင်ႈၼႃႈ မၼ်းတိုၵ်ႉၶေႃႈၵႂၢမ်းမွင်ၼႆႉၶႃႈၼႃႈ။ ပေႃးႁဝ်းၶႃႈပဵၼ်ၽၢႆႇၽိတ်း ဢၼ်ၼႆႉၶႃႈ ဢၼ်ၼႆႉၵေႃႈလမ်ႇလွင်ႈၶႃႈၼေႃႈ။ ႁဝ်းၶႃႈ ဢီႈသင်ၵေႃႈယဝ်ႉ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်း ဢမ်ႇၸႂ်ႈဝႃႈ တေဢဝ်တင်းတေႃးသႁဝ်းႁေ တေဢဝ်တင်းၸႂ်ဢတ်ႉတမႃႇၼႁဝ်းႁေၵေႃႈ တေဢၢၼ်းဢဝ်ႁႂ်ႈပေႉလႆႈတႃႇသေႇ။ ပေႃးၶႃႈယူႇၼႂ်းမိူင်းဢၼ်မီးပၵ်းပိူင် မီးၵူတ်းမၢႆ မီးၽၢႆႇႁူမ်ႇလူမ်ႈမႃးၵုမ်းထိင်းႁဝ်းလႆႈဢေႃႈ ၼၼ်ႉတႄႉ ဢဝ်လွင်ႈႁၢႆႉပေႉလႆႈၶႃႈ။ ၵူၺ်းၼႃႇ ပေႃးၶႃႈၵႂႃႇယူႇၼႂ်းမိူင်းဢၼ်ပိူၼ်ႈမီးပၵ်းပိူင် ပၵ်းပိူင်ႁူမ်ႇငမ်းမႃးယူႇၼႆႉ ဢမ်ႇႁၢႆႉလႆႈၶႃႈၼႃႇ။ ႁၢႆႉလႆႈၵႃႈၼၼ်ႉၵေႃႈ ဢမ်ႇႁၢႆႉလႆႈတၢင်းၼႃႈၶႃႈ။ ဢၼ်ၼႆႉ လၢတ်ႈလွင်ႈၵူၼ်းဢမ်ႇႁူႉလႄႈႁၢႆႉၼေႃႈ၊ ၵူၼ်းႁူႉလႄႈႁၢႆႉလႄႈ ၵူၼ်းဢမ်ႇႁူႉလႄႈႁၢႆႉၼႆႉ ပိူင်ႈၵၼ်ၶႃႈ။ ဢၼ်ၼၼ်ႉ ပီႈၼွင်ႉႁဝ်းၶႃႈ ၸၢမ်းဝူၼ်ႉတူၺ်းၶႃႈၼေႃႈ။ လႅပ်ႈတေယၢမ်ႈႁၼ်လႄႈ ယၢမ်ႈၺႃးၵၼ်ယူႇၶႃႈ။ မၢင်ၵေႃႉၼႆႉ ႁဝ်းၶႃႈၵႂႃႇႁၼ်ၼႆႉ လၢတ်ႈၶဝ်ႈလွင်ႈၶဝ်ႈလၢႆးၶႃႈ။ ၽိတ်းၵၼ်ၼႆၵွၼ်ႇလႄႈ ပိူင်တႅၵ်ႈ ၽႂ်ၽိတ်းၽႂ်ထုၵ်ႇ ႁူႉမၼ်းတႄႉ မၼ်းတႄႉ ဢၢၼ်းဢဝ်ႁႂ်ႈမၼ်းထုၵ်ႇ မဵဝ်းလဵဝ်ဝႃႈၼႃႇ။ ၽႂ်မၼ်းတေမႃးတီႈလႂ်လႃႇ ငဝ်ႈမၼ်း ငဝ်ႈႁၢၵ်ႈမၼ်းပဵၼ်ၸိူင်ႉႁိုဝ်လႃႇၼႆ ဢမ်ႇၵႂႃႇၶူၼ်ႉတူၺ်းၶႃႈ။ တင်းမိူဝ်ႈတေမၼ်း ဢမ်ႇၶူၼ်ႉတူၺ်း မႃးႁၼ်တီႈၵၢင်မၼ်းႁေ ဢွၵ်ႇၸႂ်တေႃးသမေႃးႁႁေ ဝႃႈၸဝ်ႈၵဝ်ႇ ဝႃႈၸဝ်ႈၵဝ်ႇမႅၼ်ႈၼႆ ႁင်းၵေႃႉလဵဝ်ႁေၵေႃႈ ၶတ်းၸႂ်ထဵင်ယူႇႁဵတ်းၼၼ်ၼႃႇ ၼႃႇ။ ဢၼ်ၼႆႉၵေႃႈမီးၶႃႈၼႃႇ ပိူၼ်ႈႁဝ်းၶႃႈယၢမ်ႈႁၼ်ၼႃႇ။ တူဝ်ၶႃႈတႄႉၵေႃႈ ပႆႇယၢမ်ႈထူပ်းၵေႃႈ လွင်ႈၸိူဝ်းၼႆႉ ဢၼ်ၼႆႉ ပေႃးယၢမ်ႈထူပ်းၵေႃႈ ၶႃႈတေဝႃႈယၢမ်ႈထူပ်း၊ ပေႃးဢမ်ႇယၢမ်ႈထူပ်း ၶႃႈတေဝႃႈဢမ်ႇယၢမ်ႈထူပ်း၊ ၵူၺ်းၼႃႇ ၶႃႈယၢမ်ႈႁၼ်ၼေႃႈ။ လွင်ႈလူတ်ႉလွင်ႈၵႃးၽႃႇၵၼ်ၸိူဝ်းၼႆႉၵေႃႈ တူဝ်ၶႃႈၵေႃႈ ပႆႇယၢမ်ႈယၢင်ႈၵေႃႈ ၵူၺ်းၶႃႈယၢမ်ႈႁၼ်။ မၢင်ၵေႃႉၼႆႉ ဢမ်ႇႁူႉၶႃႈ ပဵၼ်ၽၢႆႇၽႂ် တူဝ်လႂ်ၵႂႃႇ တၢင်းမၼ်းၵႂႃႇ မၼ်းၵေႃႈၽႃႇၺႃးၵႂႃႇ တမ်ၺႃးပိူၼ်ႈ ၸဝ်ႈၵဝ်ႇသမ်ႉ ဢမ်ႇယွမ်းႁေၼႃႇ ဢမ်ႇယွမ်းႁေ ၸဝ်ႈၵဝ်ႇမၼ်ႈၸႂ်ဝႃႈ ၸဝ်ႈၵဝ်ႇထုၵ်ႇ ၵေႃႈထဵင်ၵၼ်ၵႂႃႇထဵင်ၵၼ်မႃး ဢမ်ႇယဝ်ႉၵေႃႈ လႆႈၵႂႃႇၸဝ်ႈၼႃႈတီႈမႃး တႅပ်းတတ်းတြႃးပၼ်။ ၵမ်းလိုၼ်းသုတ်းမႃးၵေႃႈ ၵေႃႉၽိတ်းၵေႃႈ ၵႃႈလႆႈဝႃႈၽိတ်း၊ ၵေႃႉထုၵ်ႇၵေႃႈ ၵႃႈလႆႈဝႃႈထုၵ်ႇၵူၺ်းၼေႃႈ။ ၵူၺ်းၼႃႇ ပေႃးႁူႉဝႃႈႁဝ်းၽိတ်း ႁဝ်းယႃႇပေထဵင်တဵမ်ပိုင်း၊ ႁဝ်းယႃႇပေထဵင်တဵမ်ပိုင်း။ ႁဝ်းႁူႉယူႇ ႁဝ်းၽိတ်းၼႆ ယွမ်းၶႃႈလႄႈ၊ ယွၼ်းၼွမ်းမၼ်းၶႃႈလႄႈ၊ ယွၼ်းၶႂၢင်ႉမၼ်းၶႃႈလႄႈ။ မၼ်းလႅပ်ႈတေမီးၸႂ်မဵတ်ႉတႃႇဢီးလူၼိူဝ်ႁဝ်းမႃး လႅပ်ႈတေငၢႆႈငႅမ်ႈၵႂႃႇ။ လူၺ်ႈတၢင်းၼႃႈ ႁဝ်းၵေႃႈတေဢမ်ႇလႆႈၸႃႉၸႂ်ၵၼ်ထႅင်ႈၼေႃႈ။ တၢင်းၼႃႈမႃး ႁဝ်းၵေႃႈႁၼ် လီဢမ်ႇလီႁဝ်း လႅပ်ႈတေပဵၼ်လွင်ႈမိုတ်ႈၵိုဝ်းၸမ်ၸႂ်ၵၼ် ၼႂ်းလွင်ႈႁၢႆႉတီႈၼႆႈၵေႃႈ ပဵၼ်လႆႈၶႃႈၼႃႇ။ ပေႃးဝႃႈႁဝ်းၶႃႈမေႃႁဵတ်း မေႃဢဝ်ၸွမ်းငဝ်းလၢႆးမၼ်း၊ သင်ဝႃႈႁဝ်းမေႃၸွမ်းငဝ်းလၢႆးၼႃႇ ႁဝ်းမီးၸႂ်လမ်သႂ်ႇၵႂႃႇ မီးႁဵတ်းၵႃႈၼႆႉၼႆႉ ၵူဝ်မၼ်းယဝ်ႉတီႈၼႆႈၵူၺ်းၼေႃႈ။ မိူဝ်းၼႃႈမႃး ပိူၼ်ႈလႅပ်ႈတေမၢႆ ပိူၼ်ႈလႅပ်ႈတေတွင်းဝႆႉ ၼႂ်းဢူၵ်းၼႂ်းၸႂ်ပိူၼ်ႈၼႆႉ လႅပ်ႈတေၸင်းႁဝ်းၶႃႈ တေႃႇပေႃးထဝ်ႈပေႃးတၢႆၵေႃႈပဵၼ်လႆႈ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးၶႃႈႁူႉၼႆ ပေႃးထုၵ်ႇၼႆ ႁတ်းႁၢႆႉၶႃႈ၊ ႁၢႆႉလႆႈတဵမ်တီႈၶႃႈ၊ ႁၢႆႉမႅၼ်ႈၸွမ်းလွင်ႈၸွမ်းလၢႆးမၼ်း။ ပေႃးၶႃႈၽိတ်းၼႆ ဢူၼ်ႈၶႃႈၼႃႇ၊ ထုၵ်ႇယွမ်းၵေႃႈယွမ်းၶႃႈ။ ယွၼ်ႉႁဝ်းၽိတ်းလူး၊ ပေႃးႁဝ်းၽိတ်း ႁဝ်းၶႅင်ဢမ်ႇလႆႈလႄႈ၊ ၼိုင်ႈၶႅင် ပိူၼ်ႈၼိုင်ႈၶႅၼ်း ဢဵတ်းလူႁဝ်း ပိူၼ်ႈၼိုင်ႈၶႅၼ်း တဵၵ်းတဵင်ႁဝ်းဢႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈ လွင်ႈၸိူဝ်းၼႆႉၵေႃႈ ႁဝ်းၶႃႈလူဝ်ႇလႆႈသႂ်ႇဝႆႉၼႂ်းၸႂ်ၼေႃႈ။ ႁဝ်းဝႃႈ ဝူၼ်ႉဝႃႈ မၼ်းတေပဵၼ်ၽွၼ်းလီၶႃႈ ပဵၼ်ၽွၼ်းလီတင်းသူၵဝ်ႁႃး တင်းမူတ်းတင်းသဵင်ႈ ဝၼ်းမိူဝ်းၼႃႈ ႁဝ်းၶႃႈ ဝူၼ်ႉဝႃႈ မၼ်းတေၸႂ်ႉတိုဝ်းလႆႈ ၼႂ်းၸူဝ်ႈပၢၼ်ႁဝ်းၶႃႈၼေႃႈ။ ဢေႃႈ တွၼ်ႈတႃႇၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ယွၼ်းၽၢၵ်ႇတွၼ်ႈပီႈၼွင်ႉႁဝ်းၶႃႈ မွၵ်ႈၵႃႈၼႆႉသေၵေႃႈ ယွၼ်းၶေႃယွတ်ႈပၢႆၵႂၢမ်းတီႈၼႆႈၵွၼ်ႇၶႃႈ။ မႂ်ႇသုင်။